မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵူၼ်းလူင်ၶႄႇမႃးတီႈသၢမ်ၸဵင်ႇၶမ်း။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လဵဝ်ၸုင်ႇဢီႇ ၽူႈၸွႆႈၽွင်းလူင်ၾၢႆႇလွင်ႈမၼ်ႈၵိုမ်းၼိမ်ၸၢဝ်းၶႄႇ လႄႈ ၸုမ်းၸိူဝ်း လႆႈဢွၵ်ႇၶၢဝ်းတၢင်းမႃးတီႈၼႃႈလိၼ် ပၢႆးမၢၵ်ႈမီး ၶိုၵ်ႉတွၼ်းသၢမ်ၸဵင်ႇၶမ်း မိူင်းတူၼ်ႈၽိုင်ႈ ၶႂၢင်ပေႃႇၵႅဝ်ႈ မိူင်းလၢဝ်း ဢၼ်ယူႇတေႃႇၼႃႈၵၼ်တင်း ၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆး လႄႈ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ပိူဝ်ႈတႃႇဢုပ်ႇဢူဝ်းၵၼ်တင်း ၸဝ်ႈသိုၵ်းလူင်ဢၼုသိၼ်ၼႆၶႃႈၼေႃႈ လႄႈတင်းၸုမ်းၸိူဝ်းၼႆၶႃႈဢေႃႈ။ ပိူဝ်ႈတႃႇတေၵႄႈလိတ်ႈလွင်ႈၶွင်ႉၶမ်ပၼ်ႁႃပတိၶၢတ်ႈ ဢၼ်ၵိူတ်ႇၶိုၼ်ႈပႃးၸဵမ် လွင်ႈၸုမ်းၸႃႇၽႅၼ်ႇဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၸဝ်ႈသိုၵ်းလူင်ဢၼုသိၼ်ၼႆႉၵေႃႈ လႆႈႁၢႆးငၢၼ်းၼႄၶေႃႈမုၼ်းတီႈလဵဝ်ၸုင်ႇဢီႇဝႃႈ ၼႂ်းၼႃႈလိၼ်ပၢႆးမၢၵ်ႈမီး ၶိုၵ်ႉတွၼ်းသၢမ်ၸဵင်ႇၶမ်းၼႆႉၼႆ ပဵၼ်မိူင်းမႂ်ႇ မီးလွင်ႈၵႃႉၶၢႆ မီးလွင်ႈႁဵတ်းတၢင်းသၢင်ႈ လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈႁုင်ႈႁိူင်းၼႆႉ မၼ်းဝႆးၽၢႆးၼႃႇၼႆသေလႄႈ ပဵၼ်ပိုၼ်ႉတီႈဢၼ်မီးလွင်ႈႁဵတ်းဢမ်ႇၸွမ်းမၢႆမီႈၵေႃႈၼမ်ၶႃႈၼေႃႈ။ ဢထိၵမၼ်းၼႆႉတႄႉၵေႃႈ ယွၵ်ႇလႅၼ်ၵၼ်တၢင်းဢွၼ်ႊလၢႆႊ လွင်ႈလွမ်ၶဝ်ႈမိူင်း လွင်ႈၵႃႉႁႅင်းၵၢၼ် လွင်ႈၵႃႉၵူၼ်း ပၼ်ႁႃလွင်ႈယႃႈမဝ်းၵမ် လွင်ႈလၵ်ႉၶူဝ်းၶွင်ၵၼ် လွင်ႈလၢင်ႉငိုၼ်း ၸိူဝ်းၼႆႉ ႁူမ်ႈပႃးထိုင်လွင်ႈတီႉၺွပ်းၵူမ်ႈတူဝ် ပိူဝ်ႈတႃႇၵႂႃႇယွၼ်းၵႃႈထူတ်ႇၵႃႈထႆႇ လွင်ႈႁႅမ်ၵၼ် လွင်ႈႁဵတ်းတီႈၵၼ် လႄႈၸိူဝ်းၼႆႉ ဢိင်ၼိူဝ်လၢႆလၢႆလွင်ႈၵိူတ်ႇၶိုၼ်ႈၸိူင်ႉၼႆႁဵဝ်ႇၵေႃႈၼႆ ၼပ်ႉတင်ႈဢဝ်မိူဝ်ႈဝၼ်းထီႉ 9 လိူၼ်ထူၼ်ႈ 3 ပီ 2566 မႃးၼၼ်ႉၼႆ ယူႇတီႈၽူႈမီးပုၼ်ႈၽွၼ်းမိူင်းလၢဝ်းၶဝ်ၼႆႉၵေႃႈ တိူဝ်းၶဵင်ႈၶႅင် ၵူတ်ႇထတ်းတႄႉတႄႉဝႃႈဝႃႈ မီးလွင်ႈႁူမ်ႈမိုဝ်းၵၼ်တင်း ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ယဝ်ႉၵေႃႈ ၵူၼ်းၼႂ်းပိုၼ်ႉတီႈပႃးၸဵမ် ႁူမ်ႈမိုဝ်းတင်း ၽူႈမီးပုၼ်ႈၽွၼ်းၶႄႇလႄႈဝႅတ်ႉၼၢမ်း ၸိူဝ်းၼႆႉၼေႃႈ ပိူဝ်ႈတႃႇတေၵႂၢတ်ႇလၢင်ႉ လွင်ႈႁဵတ်းသၢင်ႈဢမ်ႇၸွမ်းမၢႆမီႈဝႃႈသင်ဝႃႈ ၸိူင်ႉၼႆသေ ၶိင်ႇၶၢဝ်းယၢမ်းတီႈပူၼ်ႉမႃးၼၼ်ႉၼႆၶႃႈဢေႃႈ ၵေႃႈလႆႈလူင်းပိုၼ်ႉတီႈၵူတ်ႇထတ်းၵႂၢတ်ႇလၢင်ႉၼႆႉ 18 တီႈၶႃႈ။ တီႉၺွပ်းၵုမ်းတူဝ်လႆႈၵူၼ်းတင်းမူတ်းၼႆႉ 2788 ၵေႃႉ၊ ၼႂ်းၼၼ်ႉပႃးၽူႈယိင်း 496 ၵေႃႉၶႃႈ။ ၵူၼ်းတီႈဢၼ်ထုၵ်ႇၺႃးတီႉၺွပ်းၵုမ်းတူဝ်ၼႆႉ မီးယူႇ 27 ၸိူဝ်ႉၸၢတ်ႈ၊ ၵူၼ်းၶႄႇၼႆႉတႄႉ မီးယူႇ 1586 ၵေႃႉၼႆဢေႃႈ။ လဵဝ်ၸုင်ႇဢီႇၼႆႉၵေႃႈလၢတ်ႈဝႃႈ လီယဝ်ႉ မိူဝ်ႈၵႃႈၵွၼ်ႇပူၼ်ႉမႃး လႆႈၶဵင်ႈၶႅင်ၵူတ်ႇထတ်းႁဵတ်းသၢင်ႈၵေႃႈၼႆၼေႃႈ။ သိုပ်ႇၼႆႉၵႂႃႇၼၼ်ႉတႄႉၵေႃႈၼႆ ႁႂ်ႈတိူဝ်းမီးလွင်ႈ ၶဵင်ႈၶႅင်ၵူတ်ႇထတ်းၵႂႃႇထႅင်ႈသေၵမ်း၊ ႁႂ်ႈၶဵင်ႈၶႅင်ၵူတ်ႇထတ်းၵႂႃႇတႃႇသေႇလႄႈ ႁႂ်ႈတိူဝ်းၶဵင်ႈၶႅင်လိူဝ်သေၵဝ်ႇထႅင်ႈ။ ဢထိၵမၼ်းၼႆႉတႄႉၵေႃႈ တီႈၵူၼ်းၶႄႇ ပေႃးဝႃႈၵူၼ်းၶႄႇမႃးႁဵတ်းၽိတ်းတီႈၼႂ်းမိူင်းလၢဝ်း ပေႃးဝႃႈၼႆၸိုင် ႁႂ်ႈၶဵင်ႈၶႅင်တီႉၺွပ်းၵူတ်ႇထတ်းၶဝ်သေၵေႃႈ ပၼ်တူတ်ႈတၢမ်ၵႂႃႇ ၸိူင်ႉၼႆၶႃႈဢေႃႈ။ ဝၢႆးလင်သေဢုပ်ႇဢူဝ်းၵၼ်ယဝ်ႉယဝ်ႉၼႆ လဵဝ်ၸုင်ႇဢီႇလႄႈၸုမ်းၸိူဝ်းၵေႃႈ လႆႈၵႂႃႇတူၺ်းပိုၼ်ႉတီႈလမ်ႇလွင်ႈလမ်ႇလွင်ႈ ၼႂ်းၼႃႈလိၼ်ပၢႆးမၢၵ်ႈမီး ၶိုၵ်ႉတွၼ်းသၢမ်ၸဵင်ႇၶမ်း မိူၼ်ၸိူင်ႉၼင်ႇ တႃႈႁိူဝ်း သူင်ႇၵုၼ်ႇၵႃႉတၢင်းၶၢႆ လႄႈ ၵႂႃႇဢႅဝ်ႇလႄႇတူၺ်းပိုၼ်ႉတီႈၼႂ်းဝဵင်းတူၼ်ႈၽိုင်ႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ newsonelife.com ဢွၵ်ႇဝႆႉၶႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ ၸွင်ႇလႆႈငိၼ်းသဵင်လီၸႅင်ႈလႅင်း ဝူင်ႈဝၢင်ႈၼႆႉ သဵင်မၼ်းၸွင်ႇၵိုတ်းၵိုတ်းၶမ်ၶမ်ၶႃႈၼေႃႈ ၼႆၼေႃႈ။ ၼၢင်းယိင်းဢၼ်ၺႃးပိူၼ်ႈလႅၼ်ၵႂႃႇၼၼ်ႉ ၵွပ်ႈၶဝ်ပဵၼ်ၵူၼ်းလေႃးၽႃႉယႂ်ႇ သမ်ႉပဵၼ်ၵူၼ်းလႅတ်းၵူၼ်းလၵ်းလႄႈ ၶဝ်လႆႈၶၢမ်ႈ သမ်ႉဝႃႈၸိူင်ႉၼၼ်ၼႆၶႃႈၼေႃႈ။ ၼၢင်းယိင်းဢၼ်ၺႃးလႅၼ်ၵႂႃႇၼႆႉ မိူၼ်တူၵ်းငရၢႆးလိပ်းၼႆၶႃႈဝႃႈၼေႃႈ။ ၵေႃႈတေလႆႈဝႃႈ လီဢဵတ်းလူၶႃႈဢေႃႈ။ မိူဝ်ႈပႆႇၺႃးၼႆႉၵူၺ်းၶႃႈ တီႈဝႃႈမၼ်းႁႄႉၵင်ႈလႆႈၼေႃႈ။ ပေႃးဝႃႈထုၵ်ႇၺႃးပိူၼ်ႈလႅၼ်ၵႂႃႇယဝ်ႉၼႆ တႃႇတေၸွႆႈထႅမ်ဢွၵ်ႇမႃးၶိုၼ်းၼႆႉတႄႉၵေႃႈ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ၵွပ်ႈၼၼ်လႄႈ ၽူႈလႂ်ၽႂ်တီႈမီးလုၵ်ႈမီးလၢင်း မီးၵူၼ်းႁူႉၸၵ်းပဵၼ်ၼၢင်းယိင်းၵေႃႈ ၾၢင်ႉပၼ်ၵၼ်ၽွင်ႈၼႆၶႃႈၼႃ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ထုၵ်ႇမႅၼ်ႈတႄႉယဝ်ႉၶႃႈ လွင်ႈသုၵ်ႉယုင်ႈ မၼ်းဢမ်ႇပၼ်ၽွၼ်းလီတူဝ်ၸဝ်ႈၵဝ်ႇတႄႉၼၼ်ႉၶႃႈ။ မႂ်ႇသုင်ၶႃႈ ႁႂ်ႈၵတ်းယဵၼ်သေၵမ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈႁႃႈၾၢင်ႁၢင်ႈဢၼ်ၼႆဝႃႈ မီးၵုသူဝ်ႇမႃးၸွမ်းၼႆၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈၼႃ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ ၶေႃႈလႂ်တွၼ်ႈလႂ်တီႈဝႃႈ ယင်းၵေႃႈ ဢမ်ႇၸႅင်ႈလႅင်း ဢမ်ႇၸႅင်ႈလႅင်းၼႆၵေႃႈ ထၢမ်မႃးလႆႈၶႃႈၼႃ။ မီးၸေးလီၼႃႇၶႃႈၼေႃႈ။ ၸႂ်ႈယဝ်ႉၶႃႈ မိူင်းၵူၼ်းၼႆႉ မီးၸေးလီၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ပီႈၼွင်ႉၶႃႈၼႆႉၵေႃႈ တေမီးၵႂၢမ်းထၢမ်ဝႃႈ ပေႃးၼၼ်ၼႆ တႃႇတေၵႂႃႇၼွၵ်ႈမိူင်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆ ဢမ်ႇၵိုင်ႇလီၵႂႃႇယဝ်ႉႁႃႉၼႆ မၼ်းၵေႃႈဢမ်ႇပဵၼ်ႁၢင်ႈၶႃႈၼႃ။ ပေႃးဝႃႈႁဝ်းၶႃႈႁူႉဝႃႈ တီႈႁဝ်းၶႃႈတေၵႂႃႇၼၼ်ႉ မၼ်းပဵၼ်ႁိုဝ်ၽွင်ႈ ဢထိၵမၼ်းတႄႉၵေႃႈ မိူဝ်ႈႁဝ်းၶႃႈတေၵႂႃႇမိူင်းလႂ်ၵေႃႈယဝ်ႉ ၵႂႃႇၸွမ်းပၵ်းပိူင်ၼႆႉ လီလိူဝ်သေပိူၼ်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇၸွမ်းပၵ်းပိူင် ႁဝ်းၶႃႈပဵၼ်သင်သင်မႃးၼႆ ႁဝ်းၶႃႈၵေႃႈၵႂႃႇတိူင်ႇလၢတ်ႈလႆႈၼႆၶႃႈၼေႃႈ။ မႃးထႅင်ႈၶႃႈ လၢတ်ႈၼႄ WCP ဢၼ်ၼႆႉပဵၼ်ဢီႈသင်ၶႃႈၼႆၶႃႈ ဢမ်ႇႁူႉၸၵ်းၶႃႈၼႃ။ ၸွႆႈလၢတ်ႈပၼ်ႁူဝ်ယွႆႈယႅမ်ႉမၼ်းဢိတ်းၼိုင်ႈၸွင်ႇလႆႈၶႃႈ။ WCP ဝႃႈ ဢမ်ႇႁူႉတႄႉတႄႉၶႃႈ ဢၼ်လႂ်တႄႉ ပေႃးႁူႉတီႈပွင်ႇမၼ်း ပေႃးႁႃၶေႃႈမုၼ်းလႆႈၵေႃႈ တေဢဝ်မႃးလၢတ်ႈၼႄပၼ်ၼႆၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ မႂ်ႇသုင်ၶႃႈ ပီႈသၢႆမွၵ်ႇႁွမ် ထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇ လႆႈၸႂ်တၢင်းႁူႉတၢင်းႁၼ်ၼႆဝႃႈ လီယဝ်ႉၶႃႈ။ ထွမ်ႇယဝ်ႉၵေႃႈ လၵ်ႉယုမ်ႉၵေႃႉလဵဝ်။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈဝႃႈ သင်ပေႉပၢင်လိူၵ်ႈတင်ႈ တေမိူဝ်းပိုတ်ႇသဵင်လူင်ၼိူဝ်လၢဝ်းၼႆၶႃႈၼေႃႈ။ ထွမ်ႇယဝ်ႉၵေႃႈ လၵ်ႉယုမ်ႉၼႆၶႃႈၼေႃႈ။ ၶႃႈဢၢတ်ႇသဵင် ပေႃးဢမ်ႇၶႂ်ႈတၼ်းယဝ်ႉၶႃႈၼၼ်ႉ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶူဝ်းၶွင်ၼၼ်ႉ ၵၢမ်ႇပႂ်ႉပႃး ဢသၢၵ်ႈၼၼ်ႉ ၺၢၼ်ႇပႂ်ႉပႃး ၵူၼ်းဢမ်ႇၵမ်သိၼ်ၼၼ်ႉ ယေႃးၵႃႇၼမ်ၼႃ ဢႃႇယုပွတ်းဝႃႈ ၵူၼ်းဢမ်ႇမီးတၢင်းလူႇၼၼ်ႉ ၽၢၼ်ၵွတ်ႇၼႆဝႃႈ။ ဢူဝ်ႈ ယိၼ်းၸူမ်းၼမ်ၼမ်ၶႃႈ တီႈလၢတ်ႈၼႄမႃးပၼ်ၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸွႆႈယဝ်ႉၵေႃႈယဝ်ႉ ဢမ်ႇတွပ်ႇတႅၼ်းသင်ၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ၸႂ်ႈဢေႃႈ ပေႃးဝႃႈၺႃးၵူၼ်းတီႈမီးၼမ်ႉၸႂ်ၸိူင်ႉၼႆၼႆႉ လီၶႃႈၼႃႇ။ ၵူၼ်းတီႈဢၼ်ယိုၼ်ႈမိူဝ်းမႃးၸွႆႈၼႆႉ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၵေႃႉၼႆႉ ၸွႆႈပိူၼ်ႈပွၵ်ႈၼိုင်ႈယဝ်ႉၼႆၵေႃႈ လၢတ်ႈယဝ်ႉလၢတ်ႈထႅင်ႈယဝ်ႉ ၵူၺ်းဢမ်ႇၵႃး မုင်ႈမွင်းႁႂ်ႈပိူၼ်ႈတွပ်ႇတႅၼ်းၶိုၼ်း။ မၢင်ၵေႃႉၼႆႉ ပိူၼ်ႈတွပ်ႇတႅၼ်းၸွႆႈထႅမ်ပၼ်ၶဝ်ၶိုၼ်း လၢႆပွၵ်ႈလၢႆၵမ်းၵေႃႈ ၶဝ်ယင်းဢမ်ႇႁၼ်ၶႃႈၼႃႇ။ ၶဝ်ၵူၺ်းၵႂႃႇၵုမ်ႇလၢတ်ႈဝႃႈ မိူဝ်ႈၼၼ်ႉႁဝ်းယၢမ်ႈၸွႆႈၵေႃႉၼၼ်ႉၵေႃႉၼႆႉၼႆၼေႃႈ။ မိူင်းၵူၼ်းၼႆႉ မၼ်းမီးၸေးၼႃႇၼႆၶႃႈၼႃႇ။ မႃးထႅင်ႈၶႃႈ။ မၢၼ်ႇမႅၼ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ မိူဝ်ႈလဵဝ်ၼႆႉ မီးလုၵ်ႈၶႂ်ႈၵိၼ်ႁႅင်း မိူဝ်ႈထဝ်ႈၵူႈၵေႃႉၶႃႈ။ ၼွင်ႉတႄႉ တေတႅမ်ႈဝႃႈ ငိုၼ်းတုၵ်ႉၶၼၼ်ႉၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈဝႃႈ ၸဝ်ႈဝတ်ႉၸဝ်ႈၵၢမ်ႇ ဢၼ်လီၵူဝ်သုတ်းၼၼ်ႉ ယူႇၼႂ်းႁိူၼ်းၵူၺ်းၼႆၼေႃႈ။ ပေႃးမႃးတူၺ်းၸိူင်ႉၼႆၵေႃႈ ႁၢမ်ႈလီၵူဝ်ဝႆႉၼင်ႇၵဝ်ႇၶႃႈၼေႃႈ။ ပီႈၼွင်ႉၶႃႈ ဢၼ်မိူဝ်ႈဝႃး တီႈႁဝ်းၶႃႈထွမ်ႇၵႂႃႇ လွင်ႈၼႂ်းဝၢင်းႁေႃၶမ်းၼၼ်ႉၶႃႈၼႃႇ ဢၼ်တႄႉမၼ်းၼႆႉ ၸဝ်ႈယိင်းၼႆႉ ပိူၼ်ႈၵေႃႈၵၢမ်ႇလီၶႃႈၼေႃႈ လႆႈၼႃႈႁေႃတေႃႇႁိူၼ်းလီ ယဝ်ႉၵေႃႈ မီးလုၵ်ႈမႃးထႅင်ႈသွင်ၵေႃႉၼႆၵေႃႈ ယူႇလီၵိၼ်ဝၢၼ် တဵမ်ထူၼ်ႈၵူႈလွင်ႈ။ ၵူၺ်းၵႃႈဝႃႈ သမ်ႉလႆႈႁူဝ်ၶႆႈ ယွၼ်ႉၵွပ်ႈပိူဝ်ႈဝႃႈ လုၵ်ႈၸၢႆးလူင် ၵဵဝ်ႇၶွင်ႈတင်းယႃႈမဝ်းၵမ်ဝႃႈ ၵႂႃႇႁဵတ်းတီႈပိူၼ်ႈ ၵႂႃႇၵၼ်ႉၸၼ်ပိူၼ်ႈဝႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ၸဝ်ႈယိင်းၼႆႉၵေႃႈ ဝူၼ်ႉၼမ်ၶမ်ၸႂ် ၾၢႆႇၼိုင်ႈၵေႃႈ ၵူၼ်းဝၢၼ်ႈၵူၼ်းမိူင်းထႅင်ႈႁေ ႁဵတ်းၼႆၼၼ်ႉၶႃႈၼႃႇ။ သင်ဝႃႈလုၵ်ႈၸၢႆးထွမ်ႇၵႂၢမ်းဝႃႈငၢႆႈၼႆၸိုင် လွင်ႈၸိူင်ႉၼႆၵေႃႈ တေဢမ်ႇၵိူတ်ႇၶိုၼ်ႈႁဵတ်းၼႆၼေႃႈ။ မၢင်ၵေႃႉပိူၼ်ႈၵေႃႈ ပၼ်တၢင်းႁၼ်ထိုင်ဝႃႈၸိူင်ႉၼႆ၊ မၢင်ၸိူဝ်းၵေႃႈဝႃႈ မီးဝူတ်ႈမီးၵၢမ်ႇႁိုဝ် မီးမုၼ်ယူႇ ၵူၺ်းၵႃႈ မီးဝူတ်ႈၵၢမ်ႇပႃးႁိုဝ် လႆႈၸိူင်ႉၼႆၼႃႇ။ မႃးထႅင်ႈၶႃႈ ပၢႆးႁူႉတဵမ်ထူၼ်ႈ ႁူဝ်ပၢၵ်ႇတဵမ်ဝႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃး ပီႈၼွင်ႉၶႃႈ လႆႈၸႂ်ၼႂ်းတွၼ်ႈတၢင်းႁူႉတၢင်းႁၼ်ပႃးၼႆၶႃႈၼေႃႈ။ ၵေႃႈလီၶႃႈဢေႃႈ။ ပေႃးဝႃႈပီႈၼွင်ႉၶႃႈ လႆႈၸႂ်ၼႆၶႃႈၼႆၵေႃႈ တေၶတ်းၸႂ် ႁဵဝ်ႇႁႃႁဵဝ်ႇၵေႃႈ မႃးပိုၼ်ၽႄႈၼႄၵၼ်ၼႆၶႃႈ။ ယိၼ်းၸူမ်းတီႈလႆႈႁူႉၶႃႈၼႆၶႃႈဝႃႈ။ ယိၼ်းၸူမ်းမိူၼ်ၵၼ်ၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ။ မႂ်ႇသုင်မိူၼ်ၵၼ်ၶႃႈ ပႃႇတီႇလႆႈဢွင်ႇပေႉၵေႃႈလီ ယွၼ်းႁႂ်ႈလႆႈငိုၼ်းလိူၼ်ၵူႈၵေႃႉၶႃႈၼႄႇ။ ပႃႇတီႇလႆႈဢွင်ႇပေႉၵေႃႈလီၼေႃႈ ပႂ်ႉတူၺ်းၶႃႈၼႃႇ ငဝ်းလၢႆးတေသိုပ်ႇပဵၼ်ႁိုဝ်ထႅင်ႈၼႆၶႃႈၼေႃႈ။ တၢင်းဝူၼ်ႉၶဝ်လႆႈဝႃႈ တဵမ်ထူၼ်ႈလီယူႇၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ မၼ်းမီးၽီတူဝ်တူၺ်းယူႇၵူႈၵေႃႉ။ ၸႂ်ႈတႄႉၶႃႈၼေႃႈ ဢၼ်ပီႈႁဝ်းၶႃႈတႅမ်ႈမႃးၼႆႉ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ ႁဝ်းလၢတ်ႈ ႁဝ်းႁဵတ်း ႁဝ်းသၢင်ႈ ပိူၼ်ႈဢမ်ႇႁူႉၵေႃႈ တူဝ်ႁဝ်းႁူႉလီလိူဝ်သေပိူၼ်ႈၼေႃႈ။ မၼ်းမီးၽီပႂ်ႉတူဝ်ပႂ်ႉၶိင်းႁဝ်းၶႃႈၼၼ်ႉ ပႂ်ႉတူၺ်းၸွမ်းယူႇၼႆၼေႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းၶႃႈႁဵတ်းသင်ၵေႃႈယဝ်ႉၶႃႈ ပေႃးႁဝ်းဝူၼ်ႉဝႃႈႁဝ်းႁဵတ်းၼႆႉ မၼ်းထုၵ်ႇမႅၼ်ႈယူႇ ပိူၼ်ႈတေဝႃႈၸိူင်ႉႁိုဝ်ၵေႃႈယဝ်ႉ ယႃႇပေပေႃးဢဝ်မႃးဝူၼ်ႉၼမ် သႂ်ႇၸႂ်ၼမ်ဢီႈသင် ၼႃႇပူၼ်ႉတီႈၼႆၶႃႈၼႃႇ။ လွင်ႈယၢႆးၶူမ်းၵေႃႈ မိုတ်ႈၸႂ်တႄႉၶႃႈဢေႃႈ ၵူၼ်းတႆးႁဝ်းၼႆၼေႃႈ။ ၼၼ်ႉယဝ်ႉၶႃႈ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ၽုၺ်ႇသႅင်ၽုၺ်ႇလၢႆးဢၼ်ၼႆႉ ၸၢမ်းပိုတ်ႇဢၢႆႇတီးယႃးတူၺ်းၸိူင်ႉၼႆၶႃႈၼႃႇ။ ယူႇၶေႇ တေၸၢင်ႈမီးၵူၼ်းမႃးၸၢင်ႈယူႇၼေႃႈ။ မိူၼ်ၸိူင်ႉဝႃႈ ထူၺ်ႈၶူၼ်ႁူဝ်ဝႃႈ ယဝ်ႉၵေႃႈ ယၢႆးၶူမ်းယၢႆးႁၢင်ႈဝႃႈၼႆ မၢင်ပွၵ်ႈၵႂႃႇၸႂ်ႉလုၵ်ႈဢွၼ်ႇ ၸႂ်ႉလုၵ်ႈၸႂ်ႉလၢၼ်ၼႆ လုၵ်ႈလၢၼ်ၼႆၵေႃႈ ဢလူဝ်း ၶႃႈၼႃႇ ၶႃႈၼႃႇၼႆ ပေႃးပၼ်ငိုၼ်းလႆႈလႄႈ တေၵႆႉမႃးၼႆၼေႃႈ။ ၽီၽဵတ်ႇၶႃႈဢေႃႈၼၼ်ႉၼႆၼေႃႈ။ မၢင်ၵေႃႉၵေႃႈ မီးလွင်ႈတၢင်းယုမ်ႇယမ်ၶႃႈၼႃႇ၊ မၢင်ၵေႃႉၵေႃႈ ဢမ်ႇၸႂ်ႈယူဝ်းလႄႈ ၸိူင်ႉၼႆၼေႃႈ။ ၵူၺ်းၼႃႇဝႃႈ ပေႃးလၢတ်ႈသိုဝ်ႈၼႃႇ သင်ဝႃႈႁဝ်းၶႃႈယူႇၸွမ်းဝၢၼ်ႈၼႆ ၵၢင်ၶိုၼ်းလပ်းသိင်ႇပိုတ်းပိုတ်းၼႆ မၼ်းၵေႃႈၵူဝ်ယူႇလႄႈၼေႃႈ။ ဝႃႈၼၼ်ၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ ပၼ်ႁႅင်းယူႇၶႃႈ ယိၼ်းၸူမ်းတီႈပၼ်ႁႅင်းၶႃႈ။ ႁဵတ်းႁႂ်ႈၵူၼ်းမိူင်းၵပ်းၵိၼ်းၸႂ်မႃးတိၵ်းတိၵ်းၵူၺ်းၼႆဝႃႈ။ ၼၼ်ႉယဝ်ႉဝႃႈ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ၼေႃႈ။ မၢင်ၵေႃႉၵေႃႈဝႃႈ ၵၢၼ်တီႈႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉၵေႃႈ လမ်ႇလွင်ႈတႄႉၼေႃႈဝႃႈ ၵိူတ်ႇၺႃးပေႃႈမႄႈလီ ပီႈၼွင်ႉလီ ပိုၼ်ႉတီႈလီ မိူင်းလီၵေႃႈ မၼ်းၵေႃႈႁဵတ်းႁႂ်ႈ ၵျေႃႇမူၼ်ႈသိူဝ်းၶိုၼ်ႈယႂ်ႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယိၼ်းၼမ်ထိုင်ၵူႈၵေႃႉၶႃႈ။ သင်ဝႃႈၶေႃႈၵႂၢမ်းဢၼ်လႂ်တီႈဝႃႈမၼ်းတူၵ်းႁူင်ႈတူၵ်းႁၢႆ ဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ၶႂၢင်းပၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။